မႂ်ႇသုင် ဢူၺ်းၵေႃႉႁဝ်းၶဝ် တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ သမ်ႇလပ်ႉၵူၼ်းၸႂ်ႉ ဢၢႆႇၾူၼ်းၶႃႈၼေႃႈ၊ ပုၼ်ႈတႃႇၵူၼ်းၸႂ်ႉ ဢၢႆႇၾူၼ်းၶႃႈ။ ပေႃးႁဝ်းၶႃႈ ၼွၼ်းဢမ်ႇလပ်းၼႆ ဢၢႆႇၾူၼ်း ၸွႆႈႁဝ်းလႆႈၶႃႈၼေႃႈ။ ႁဝ်းၶႃႈ မႃးထွမ်ႇသဵင်ၼမ်ႉသဵင်ၾူၼ် ႁဵတ်းႁႂ်ႈၸႂ်ႁဝ်း သူႇတုမ်သေ ႁဝ်းၼွၼ်းလပ်းလႆႈငၢႆႈၶိုၼ်ႈၼႆၶႃႈၼေႃႈ။ ဢွၼ်တၢင်းသုတ်းၶႃႈ ႁဝ်းၶဝ်ႈၵႂႃႇတီႈၼႂ်း သႅတ်ႉတိင်ႇၶႃႈ။ ယဝ်ႉၶဝ်ႈၵႂႃႇတီႈၼႂ်း ၶွၼ်ႇထရူဝ်ႇသႅၼ်ႇတႃႇၼႆၶႃႈၼေႃႈ။ ယဝ်ႉၵေႃႈ လိူၼ်ႈၶိုၼ်ႈမႃးၶႃႈ။ ပီႈၼွင်ႉႁဝ်းၶဝ်ၶႃႈ တေလႆႈႁၼ်ႁၢင်ႈဝၢင်းႁူၼႆၶႃႈၼေႃႈ၊ ဢီးယႃးရိင်းၼႆၶႃႈၼေႃႈ။ ႁဝ်းၶႃႈ တူၵ်းလူင်းတီႈတူဝ်ပူၵ်ႇၶႃႈ၊ မၼ်းတေၶိုၼ်ႈမႃးယူႇတၢင်းၼိူဝ်ၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈလႆႈၶိုၼ်ႈမႃးတီႈပုမ်ႇႁူမ်းၶႃႈၼေႃႈ။ ပေႃးဝႃႈ မိူဝ်ႈလဵဝ်ၶႃႈ ဢတ်းသဵင်ယူႇ တေႁၼ်ႁၢင်ႈဝၢင်းႁူၶႃႈ။ ႁဝ်းၶႃႈ မႃးတူၵ်းႁၢင်ႈဝၢင်းႁူၶႃႈၼေႃႈ။ ယဝ်ႉၵေႃႈ လွင်းပိုတ်ႇသဵင်ထွမ်ႇတူၺ်းၶႃႈၼေႃႈ။ တေမီးလၢႆလၢႆသဵင် ႁႂ်ႈႁဝ်းၶႃႈလိူၵ်ႈၶႃႈၼေႃႈ။ တေမီးသဵင်ၾူၼ် သဵင်ၼမ်ႉလႆ ယဝ်ႉၵေႃႈ ပဵၼ်လၢႆလၢႆသဵင်ၶႃႈ။ ဢူၺ်းၵေႃႉႁဝ်း ၵျိူၵ်ႈၵၼ်လႆႈၵေႃႈ လွင်းပိုတ်ႇထွမ်ႇတူၺ်းၶႃႈၼေႃႈ။ တေႁဵတ်းႁႂ်ႈႁဝ်းၶႃႈ ပိုတ်ႇ ယဝ်ႉၵေႃႈ ႁဵတ်းႁႂ်ႈႁဝ်းၶႃႈ ၼွၼ်းလပ်းလႆႈငၢႆႈၶိုၼ်ႈၼႆၶႃႈၼေႃႈ။ ၸၢမ်းႁဵတ်းတူၺ်းၵၼ်ၶႃႈ။ မႂ်ႇသုင်တင်းသဵင်ႈၶႃႈ။